မႂ်ႇသုင်ၶႃႈ မိူဝ်ႈၼႆႉမႃးလႄႇတီႈမွၼ်ႇၸႅမ်ႇၼႆႉၶႃႈ။ ပေႃးဝႃႈမႃးၶၢဝ်းၼႆႉၼႆႉ ပေႃးၵၢမ်ႇလီၵေႃႈ တေဢမ်ႇၺႃးၽူၼ်၊ ပေႃးၵၢမ်ႇႁၢႆႉၵေႃႈ တေၺႃးၽူၼ်။ ၵေႃႈၶၢဝ်းၵတ်းၼိုင်ႈဢႃႈ ထႅင်ႈမွၵ်ႈလိူၼ်သွင်လိူၼ်ၼႆႉ တေၶႅမ်ႉဢိတ်းၼႃႇ။ ၶဝ်ႈမႃးတင်းၵၢမ်ႇလီတင်းၵၢမ်ႇႁၢႆႉ။ ၺႃးၽူၼ်ဢေႈ ၸွမ်းတၢင်းဢိတ်း ၵူၺ်းၵႃႈဝႃႈမၼ်း ၶႅၼ်းဢိတ်း ပေႃးႁၢတ်ႇယႂ်ႇၼႃႇ တင်းမႃးလႆႈယူႇ။ ၶဝ်ႈပႆၺႃးလႅတ်ႇထႅင်ႈဢေႈ။ ၺႃးလႅတ်ႇဢေႈ ၸေႈမဵဝ်းၶႃႈ မိူဝ်ႈၼႆႉတႄႉ။ ၼႆႉပဵၼ်လူတ်ႉၶႅင်ႇ ဢၼ်လႂ်ၵေႃႈ ၶဝ်ယၢမ်ႈႁၼ်ၼႂ်းၶလိပ်ႉၸိူင်ႉၼၼ်ၼေႃႈ လွၼ်ႉၶဝ်ၶီႇၼိူဝ်လွႆမွၼ်ႇၸႅမ်ႇ ၸၢမ်းတူၺ်းၼႆႉၵေႃႈ ပလိၵ်ႈမၼ်းၵေႃႈ သႅင်တီႈလႂ်ၼၼ်ႉမႃး။ ဝၼ်းၸၼ်ဢဝ်ၼႆႉမႃးယိပ်း ႁႃႉ ၼႆႉယိပ်းမႃးလႄႈ ဝၼ်းၸၼ်မႃးၼႆႉ။ ၸႂ်ႈႁႃႉဝႃႈ ဢေႃႈ မၼ်းၸႂ်ႈ မၼ်းတေၸၼ်ၼႆႉၼႃႇၼေႃႈ မႃးဢဝ်ၵေႃႉၼႆႉ။ ၼႆႉပိူၼ်ႈႁွင်ႉဝႃႈၵေႃႈ မွၼ်ႇၸႅမ်ႇ။ မွၼ်ႇၸႅမ်ႇ။ မီးၼႂ်းၵႄႈပၢင်လူင် ၵႆႉၶႃႈ။ ၵေႃႈ ပိူၼ်ႈတေယူႇမိူဝ်ႈတႄႇတႄႉၵေႃႈ ပေႃးမႆႈၶတ်းၸႂ်လၢတ်ႈတၢင်းဢိတ်းတႄႉ။ ၵႄႈပၢင်လူင် ၵႆႉၶႃႈ။ ပေႃးႁွတ်ႈၼွင်လႅင် ႁိုဝ် ၺႃးၽၢႆႇသၢႆႉ၊ ႁွတ်ႈၼွင်လႅင် ၺႃးၽၢႆႇသၢႆႉ။ ၼွင်လႅင် ၺႃးၽၢႆႇသၢႆႉ။ ပဵၼ်ၵူၼ်းဢၼ်ပိူၼ်ႈယူႇမိူင်းထႆး ပိူၼ်ႈမႃးတႄႇႁဵတ်းဝႆႉၸိူင်ႉၼင်ႇၶႃႈ ၼႂ်းၼင်ဝႃႈၼႆႉ။ မၼ်းတေဢဝ်ၼႅဝ်းႁႂ်ႈမိူၼ်မိူင်းထႆးလီလီ။ ဢေႃႈ မၼ်းၸင်ႇၵွပ်ႉပီႇ မွၼ်ႇၸႅမ်ႇၵဵင်းမႆႇ မႃးဝႆႉတီႈၼႆႈၼႆၵၼ်ၼေႃႈ။ ၵေႃႈလႄႈ လႅင်ၵိၼ်ၵႃႈဝႃႈၼႆ။ ၸိူင်ႉၼၼ်ပဵၼ်ထႆးဢႃႈၼေႃႈ။ လိူဝ်ၸႂ်ဢႃႈ။ ၵႃးပိူၼ်ႈႁေႃႈၵၢင်ၼႃႈ ပိူၼ်ႈႁေႃႈလူင်းလင်ၼႆႉ။ ၵႃးၼႆႉ ပေႃးႁေႃႈၵၢင်ၼႃႈ မၼ်းတေႁေႃႈယၢပ်ႇ။ ဢေႃႈ ႁဵတ်းၼႆၵၼ်ၼေႃႈ။ ဢဝ်ၼႆႉ ပိူၼ်ႈတႆႈၾႆးတၢင်းလင်ႁဵတ်းၼၼ်ၼေႃႈ။ ဝႆႉၶႃႈ။ ဝႆႉၶိုၼ်ႈၵွင်ႈၼႃႇ ၶိုၼ်ႈသွင်ၵေႃႉၼႃႇ။ ၽူႈယႂ်ႇ 40 ၼႆႉၶႃႈ ၵေႃႈ ၶဝ်ၵေႃႈ ၸၢႆႇထႅင်ႈငိုၼ်းထႆးထႅင်ႈၼႆဝႃႈ။ ဢူၺ်း ဝႄႈငိုၼ်းထႆးထႅင်ႈ ပေႃးမီးၼႆ ပေႃးမီးငိုၼ်းမၢၼ်ႈၼႆ တၢင်းၼႃႈၼႆႉ ပိူၼ်ႈမီးလႅၵ်ႈၶႃႈၼေႃႈ ဢဝ်ငိုၼ်းမၢၼ်ႈမႃးလႅၵ်ႈလႆႈဢႃႈ။ မိူဝ်ႈတီႈၸၢၵ်ႈၶဝ်ႈမႃးၼႂ်းၵႄႈၼွင်လႅင် တေမီးလၢၼ်ႉ တေလႅၵ်ႈပၢင်ႇငိုၼ်း ၶဝ်တေႁပ်ႉလႅၵ်ႈငိုၼ်းပၢင်ႇၵၼ်။ ပေႃးမီးငိုၼ်းထႆး ပေႃးလႆႈဢႃႈ ၸၢႆႇငိုၼ်းမၢၼ်ႈၼႆၼေႃႈ။ ပေႃးၶိုၼ်ႈမႃးတီႈတၢင်းၼိူဝ်မၼ်းၼႆႉ မၼ်းတေမီးပၼ်သူၼ်မွၵ်ႇထႅင်ႈ ယဝ်ႉၵေႃႈ မၼ်းတေလႆႈသဵင်ႈၵႃႈၶဝ်ႈမၼ်းထႅင်ႈၼႆၶႃႈၼႃႇ။ တီႈၼႆႈၵေႃႈ တီႈၼႆႈ 50 တီႈမိူဝ်ႈၵႆႈ 40 ၼႃႇ။ ၼႆႉၶႃႈ တၢင်းၼႂ်းမၼ်းၼႆႉ တီႈၵေႃႈတေပဵၼ်မွၵ်ႇၸိူင်ႉၼႆၶႃႈၼႃႇ။ ပေႃးမၼ်းတေလႆႈသိုဝ်ႉၶဝ်ႈထႅင်ႈၵေႃႈ ၵေႃႈၶိုဝ်းၶႃႈ မၼ်းတေမိူၼ်ၵၼ်ၶႃႈ။ သူၼ်ၼႆႉ သူၼ်ၼႆႉတေပဵၼ် 50 ဝၢတ်ႇ။ 50 ဝၢတ်ႇ။ ႁႃႈၶၼ်ၼၼ်ႉလႄႈ။ ႁႃႈၶၼ် ႁႃႈၶၼ်ငိုၼ်းထႆးၼေႃႈ။ ဢိူဝ်ႈ ႁႃႈၶၼ်ငိုၼ်းထႆး ငိုၼ်းထႆး။ ႁႃႈၶၼ်။ မၼ်းၵတ်းလီလူး လႅတ်ႇမႆႈၵေႃႈ မၼ်းၵတ်းလီၼႃႇ။ မၼ်းမႆႈၶႃႈ။ ၵေႃႈတူၺ်းမိူၼ်လႅတ်ႇမႆႈၸိူင်ႉၼႆ မၼ်းႁဝ်းတေလႅပ်ႈမႆႈၼႃႇ။ ၵေႃႈမႆႈငၢႆႈၵႂႃႇၶႃႈ။ ဢေႃႈ ပေႃးဝႃႈမႃးၶၢဝ်းၵတ်းၼၼ်ႉၵေႃႈ ၶၢဝ်းၼႆႉၵေႃႈလႆႈဢေႃႈ လႆႈပေႃးမႃးၼွၼ်းတီႈၼေႃႈ။ တူၺ်းၶႃႈၼႆႉ မၼ်းတေပဵၼ်တီႈၼွၼ်းလႃႈၶႃႈၼေႃႈ။ ဢူဝ်း တီႈၼွၼ်းမူတ်း။ ၸင်ႇႁဵပ်းမႃးၶႃႈၼႆႉ မၼ်းၸင်ႇႁဵပ်းၶၢဝ်းၽူၼ်။ သင်ဝႃႈပဵၼ်မၢဝ်ႇပဵၼ်သၢဝ်ၵေႃႈ မႃးၼွၵ်ႈၼမ်ႉၽိတ်ႉၵၼ်လႆႈမူတ်းၶႃႈၼႃႇ။ မၼ်းတေမီးဢၢင်ႇၼမ်ႉပၼ်ၼႆၶႃႈၼႃႇၼႆႉ။ လႄႈၼွၵ်ႈၼႂ်းဢၢင်ႇၼမ်ႉၵေႃႈ ၼႆႉၶႅၼ်းဝၢၼ် ၽၵ်းၵၢပ်ႈဝၢၼ်ၼႆႉ။ ၸေႈဝၼ်းၼႆႉ တၼ်းဢိူၼ်ႈၵေႃႈလႆႈၶႃႈၼႃႇ။ ၼူၼ်ႉ ၼူၼ်ႉ ၸေႈဝၼ်းၼႆႉ ၼႆႉ ၼွၵ်ႈၵႆမူတ်းလႅဝ်။ ဢီႈၶႃႈ ဢမ်ႇၶဝ်ႈတီႈၼႆႈ။ တေၶဝ်ႈတီႈလႂ် တီႈၼႆႈၼႆႉ။ ဢဝ် မီးသၼ်ယၢၼ်းတွပ်ႇလပ်ႉ ၵေႃႈ 50 ၵႂႃႇတၢင်းပုၼ်ႉၼႆႉၼႃႇ တၢင်းပုၼ်ႉ 40 မၼ်းထုၵ်ႇဢိတ်းၼႃႇ။ ၼၼ်ႉလႄႈ ပဵၼ်ထႅင်ႈတီႈၶႃႈ တီႈၼႆႈၶႃႈ။ မိူဝ်ႈၵႆႈၶဝ်ဝႃႈ ၵႃႈၶဝ်ႈမၼ်းတေ 40 ဝၢတ်ႇၼႆၶႃႈ။ ဢူဝ်ႇၶေႇ 50 မၼ်းတေ မိူဝ်ႈၵႆႈ 50 မၼ်းၵႃႈဢိတ်း။ ၼၼ်ႉလႄႈ ပဵၼ်ထႅင်ႈတီႈၶႃႈ တီႈၼႆႈၶႃႈ။ မိူဝ်ႈၵႆႈၶဝ်ဝႃႈ ၵႃႈၶဝ်ႈမၼ်းတေ 40 ဝၢတ်ႇၼႆၶႃႈ။ ဢူဝ်ႇၶေႇ 50 မၼ်းတေ မိူဝ်ႈၵႆႈ 50 မၼ်းၵႃႈဢိတ်း။ สวัสดีครับ คนละ 40 ครับ 40 ข้างบนนู่นรวมไหมครับพี่ หรือว่าคนละที่กัน ถ้าขึ้นบนนี่ไม่เสีย แต่ถ้าไปดูแกะก็ต้องจ่าย ဢေႃႈ တီႈၼႆႈမၼ်း ပေႃးၶဝ်ႈ 40 ပေႃးၵႂႃႇတၢင်းၼိူဝ်လႆႈသဵင်ႈ။ เดี๋ยว เดิน ၵႂႃႇတူၺ်းတၢင်းၼိူဝ်ၵွၼ်ႇၼႃႇ။ เดี๋ยว ၵႂႃႇတူၺ်းၼိူဝ်ၵွၼ်ႇၼႃႇ။ ၼႆႉ ပေႃးၶဝ်ႈၵႂႃႇတၢင်းၼႂ်း မၼ်းၵေႃႈတေမီးမွၵ်ႇ တွၼ်ႈတႃႇၵူၼ်းယိင်းတႄႉ မၼ်းတေၶႅမ်ႉၵဵၵ်ႉၼႃႇၼႆႉ။ ပေႃးၵူၼ်းယိင်းတႄႉၵေႃႈ မႅၼ်ႈၵေႃႈ ပေႃးၸဵင်ႇပႃးသၢဝ်မႃးၼႆတႄႉ ၵူၼ်းၸၢႆးၼႆႉ မွၵ်ႈၼႆႉၼႆႉ ၼမ်ႉလၢႆးပုၼ်ႉၶႃႈ ၼမ်ႉလၢႆးပုၼ်ႉ။ ယႃႇ ဢၼ်ႁဵတ်းႁႂ်ႈၼမ်ႉလၢႆးပုၼ်ႉလႄႈၼႆႉ ၵူၼ်းဢၼ်ၶဝ်ႈၶႃႈတေႃႈ။ ပေႃးတီႈၼႆႈမၼ်း 50 ၵူၺ်းၵႃႈဝႃႈ မွၵ်ႇမၼ်းတေၼႃဝႃႈၼႆ။ ပေႃးတီႈၼႆႈ 40 ၼႆ မွၵ်ႇမၼ်းတေၼႃဢိတ်း။ ယဝ်ႉၵေႃႈ မၼ်းမီးဢေႇၼႃႇ တီႈၼႆႈၼႃႇ မၼ်းၵႅပ်ႈဢိတ်း။ တေဝိဝ်းႁူဝ်ၶႃႈ ၶႅမ်ႉၶႅမ်ႉ။ မႃးလၵ်ႉပေႃႉႁင်းပိူၼ်ႈတၢင်းၼွၵ်ႈၼႆႉႁဵဝ်ႈၵၼ်ၼေႃႈ။ ใช่ ဢူဝ်ႇၶေႇ ၵႂႃႇတီႈလႂ်ၶႃႈ ဢဝ်တီႈပုၼ်ႉ ဢဝ်တီႈၼႆႈလိူၵ်ႈဢႃႈ။ ၼိုင်ႈ သွင် သၢမ် သီႇ။ တႄႉၵေႃႈ လုပ်ႈတူၺ်းလူး ဢဝ်ဢွၼ်ႇ ၶႅင်ႇၵူဝ်ဢႃႈ။ ဢူၼ်ႈပီႈၸႂ် မႂ်းယိပ်းတူၺ်း မၼ်းယိပ်းတူၺ်း ဢူၼ်ႈပီႈၸႂ်ဢႃႈ။ တႄႉ ဢမ်ႇထိုင်ၼိူဝ်လႄႈ ဢဝ်မိုဝ်းႁဵတ်းၽႃႈႁူမ်ႇ။ မႂ်းလၢတ်ႈတေႃႇ မႂ်းထၢမ်လုၵ်ႈလႂ် မိူင်းလႂ်မႃး။ လုၵ်ႈမိူင်းလႂ်မႃးတႄႉၵေႃႈ။ สวัสดีครับ ဢူဝ်း ၶႃမၼ်းၼႆႉ မီးသွင်သိၵ်ႈၼႆႉ ၼႆႉမီးသွင်ၶွၼ် မီးသွင်ၼိဝ်ႉၼႃႇၼေႃႈ။ သွင်ၼိဝ်ႉ လီႁၵ်ႉပိူၼ်ႈၼႃႇ။ ဢူဝ်ႇၶေႇ လဝ်ႈလဵၼ်ႈယဝ်ႉ ဝႃႈ ႁႅင်းမၼ်းမီးၶဝ်ႈမိူၼ်တူဝ်ႁဝ်း ယၢမ်ႈႁၼ်ၸွမ်းပွႆး။ ၼႆႉၵေႃႈ တူဝ်ၼႆႉၸႂ်ႈမႆႈ။ တႄႉ ႁႅင်းမၼ်းမီးၶဝ်ႈမိူၼ်တူဝ်ၼႃႇ တူဝ်တႄႉ ဢဝ်တူဝ်ပွမ်မႃးလႃႈမႃး။ တူဝ်ပဵၼ်ပႄႉၵေႃႈယူႇဝႃႈ။ လႄႈ ၶဝ်ႁွင်ႉတူဝ်ၼႆႉ ၸိူင်ႉၼႆ ဝႃႈၵႂၢမ်းတႆးဢႃႈ။ ပႄႉတူဝ်တႄႉမၼ်းၼႆႉ။ ၸႂ်ႈ ပေႃးပႄႉမၼ်းတေပဵၼ်ၸိူင်ႉၼၼ်ၼႃႇ တႄႉၵေႃႈ မိူဝ်ႈယိပ်းမိူဝ်ႈၵႆႈၼႃႇ။ မဵတ်ႉတူဝ်ၶႃႈၼႃႇ တေဝႃႈပဵၼ်ပႄႉႁႅမ်ၶေႃးယၢဝ်း။ ၼႆႉ ၼႆႉ မီးၵေႃႉငႄႈၵႅဝ်ႈၶႃႈၼႆႉ။ สวัสดีครับ ทุกคนนะครับ ဢႃႈလူဝ်း ၼုမ်ႇလီပႄႇၸႂ် ဢူၼ်ႈယုမ်ႇယုမ်ႇ မႂ်းသိုဝ်ႉတၢင်းၵိၼ်မႃးလဵင်ႉၼႃႇ လႆႈၵေႃႈ မႂ်းလူပ်ႉတူဝ်ႁူဝ်ၼႆႉ မႂ်း ၸင်ႇဝႃႈ မႂ်းလူၼ်ႉလၢမ်းမႃးၼႆႉၼႃႇ မၼ်းပဵၼ်ၵူၼ်းၸၢႆးၵူၼ်းယိင်းႁူႉ။ မႄႈယိင်းၵေႃႈ ၼင်ႈလိင်ႉၸွမ်းသဵင်လဝ်ႈၼေႃႈ တႄႉပိူၼ်ႈၵႃႈ ၸႂ်ႈမႂ်း။ ၸုမ်းၼိူဝ်ႉၸုမ်းတူဝ်မူတ်းၼႆႉ ပဵၼ်ၵူၼ်းၼႆႉ ပဵၼ်ပႄႉၵၼ်ၼႃႇ မၼ်းပဵၼ်တူဝ်ပွမ်မူတ်းဝႃႈ ၼၼ်ႉၼႆႉပဵၼ် မၼ်ႈၸႂ်ဢႃႈ တႄႉၵေႃႈ ပႆႇၶူၼ်မိူၼ်ၵၼ်ၵူၺ်းၼႆႉ ၼႆႉ တူဝ်ၼႆႉ။ မၼ်ႈၸႂ် ပႄႉတူဝ်ပေႃႈႁႃႉ တူဝ်ႁၢင်ႈၵေႃႈယဝ်ႉ မၼ်းၶူဝ်ပွတ်းပွတ်းဢေႃႈ ၼႆႉ မၼ်းတူၺ်းၶေႃးမီးလၢႆၶိုပ်ႈလူး။ မီးတူၺ်းဢေႃႈ။ ၼႆႉ လုၵ်ႈလဵၼ်ႈ ၵေႃႈတေလီ။